ယွၼ်ႉပဵၼ်ပၢင်တိုၵ်းၵၼ် တီႈမိူင်းယၢင်းၽိူၵ်ႇ မၢၵ်ႇလူင်လႆႈတူၵ်းမႃးသႂ်ႇၾင်ႇထႆးလႄႈ ႁႅင်းၵၢၼ်မၢတ်ႇၸဵပ်းသီႇၵေႃႉ။ မိူဝ်ႈဝႃး ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ် တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းၽိူၵ်ႇ ႁူမ်ႈၸုမ်းလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ။ မၢၵ်ႇလူင်ၼႂ်းပၢင်တိုၵ်း သဵၼ်ႈတူၵ်းမႃးၾင်ႇထႆး တူၵ်းသႂ်ႇႁိူၼ်းၵူၼ်းဝၢၼ်ႈ မီးၵူၼ်းမၢတ်ႇၸဵပ်းသီႇၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၸၢႆး ဢႃႇယု 6 ၶူပ်ႇ ၼိုင်ႈၵေႃႉၼႆ။ ၶၢဝ်ႇသူတ်ႇထႆး တႅမ်ႈဢွၵ်ႇၵႂႃႇဝႃႈ ၾင်ႇမိူင်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈမိၼ်းလႅတ်ႇပၢၼ်ႇ ၸႄႈဝဵင်းမျႃႉဝတီႇ ဢၼ်ပဵၼ်တီႈယူႇၵဝ်ႇ ၸုမ်းၵျႃးၽႅၼ်ႉ မၢၵ်ႇမေႃႇထႃႇလူင် 60 မမ သဵၼ်ႈတူၵ်းမႃးၾင်ႇထႆးႁႃႈလုၵ်ႈ တႃႇလုၵ်ႈၼိုင်ႈ တူၵ်းသႂ်ႇႁိူၼ်းလင်ၼိုင်ႈ ဢၼ်မီးၼႂ်းဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ လူႉၵွႆ။ ၵူၼ်းမႃးၶၢတ်ႈယူႇၼႂ်းႁိူၼ်းလင်ၼၼ်ႉ သမ်ႉပဵၼ်ႁႅင်းၵၢၼ်မိူင်းမၢၼ်ႈ မီးၵူၼ်းမၢတ်ႇၸဵပ်းသီႇၵေႃႉ ၵူၼ်းလူင်သၢမ်ၵေႃႉ မၢတ်ႇၸဵပ်းဢိတ်းဢွတ်း။ ၵူၺ်းၵႃႈ လုၵ်ႈဢွၼ်ႇၸၢႆး ဢႃႇယု 6 ၶူပ်ႇၼၼ်ႉတႄႉ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈၼွၼ်းႁူင်းယႃ။ ၸဝ်ႈၼႃႈတီႈထႆးၶဝ် လႆႈသူင်ႇတူဝ်ၵႂႃႇတီႈႁူင်းယႃယဝ်ႉၼႆ။ ဝၢႆးလင်မၢၵ်ႇလူင်တူၵ်းမႃးၾင်ႇထႆးယဝ်ႉ ယူႇတီႈတပ်ႉသိုၵ်းထႆး လႆႈသိုပ်ႇယိုဝ်းတွပ်ႇတူဝ်ႈၶိုၼ်းၼႆလႄႈ ပၼ်ၾၢင်ႉလွင်ႈႁူမ်ႇလူမ်ႈ တပ်ႉသိုၵ်းၸွမ်းလႅၼ်လိၼ်ထႆးဝႆႉယူႇၵူႈတီႈၼႆယဝ်ႉ။